မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၾႆးမႆႈႁိူၼ်းၼႂ်းဝဵင်းတၢင်ႉယၢၼ်း လူႉသုမ်းဢမ်ႇယွမ်း 10 သႅၼ်ပျႃး ပဵၼ်ႁိူၼ်းပႃႈၼၢင်းပႃႉဢူၵ်းသႅင် ဢၼ်ယူႇၼႂ်းပွၵ်ႉ 2။ ၾႆးလႆႈမႆႈၵႂႃႇ ၶၢဝ်းယၢမ်း 8 မူင်းၵၢင်ၶမ်ႈ ၼႂ်းဝၼ်းထီႉ 7 လိူၼ်တီႇသႅမ်ႇပႃႇၼႆႉ။ ၼႂ်းၶၢမ်းၼၼ်ႉ ၶဝ်တႆႈၾႆးတႄႉၼႄႈၼွၼ်းၶႃႈ။ တႆႈၾႆးတႄႉၼႄႈၼွၼ်းၼႆႉ ၵေႃႈတွင်ႈၼွၼ်းၵေႃႈ ပႆႇၾႆးတႄႉၼၼ်ႉၵေႃႈ မႆႈၶုမ်ႉသေ သမ်ႉမႆႈတီႈၶၢၼ်းၼွၼ်းလူးၼေႃႈ။ လွင်ႈလူႉသုမ်းတႄႉ မွၵ်ႈ 10 သႅၼ်ငိုၼ်းပဵၼ်ၵႃႈ မၼ်းၵေႃႈဢမ်ႇၸႂ်ႈဢၼ်ယႂ်ႇၶႃႈလူး မၼ်းပဵၼ်ၶွင်ၾႆးၶႃႈ။ ပဵၼ်လုၵ်ႈဢွၼ်ႇဢီး လၢၼ်ၶဝ်ၼၼ်ႉၼႆႉ မၼ်းၸပ်းတဵၼ်းႁေ ၸပ်းတဵၼ်းၼႆၵေႃႈ ႁႂ်ႈမၼ်းၼွၼ်းလပ်းပႅတ်ႈၼႆၵေႃႈ တဵၼ်းၼႆႉ မၢႆပႅတ်ႈ ဢူၵ်းဢၼ်မၼ်းၸပ်းတဵၼ်းၼိူဝ်မၼ်းၼၼ်ႉႁေၵေႃႈ မၢႆပႅတ်ႈသႃႇဢူၵ်းၼႆၵေႃႈႁေ မၢႆပႅတ်ႈႁိူၼ်းၶဝ် မၼ်းႁူႉႁဵတ်းၼႆၶႃႈ။ ႁိူၼ်းဢၼ်ၾႆးလႆႈမႆႈၵႂႃႇၼႆႉ ပဵၼ်ႁိူၼ်းတႄႇဢုတ်ႇၵဝ်ႇ။ ၽွင်းၾႆးမႆႈၼၼ်ႉ မီးသၢမ်ၵေႃႉမႄႈလုၵ်ႈ ယူႇဝႆႉၼႂ်းႁိူၼ်း။ ယွၼ်ႉတၼ်းပၢႆႈဢွၵ်ႇလႄႈ ဢမ်ႇမီးလွင်ႈမၢတ်ႇၸဵပ်းလူႉတၢႆၼႆၶႃႈ။ ပေႃးပဵၼ်ႁိူၼ်းၼၼ်ႉတႄႉ ႁုင်ႉပဵၼ်ႁူဝ်ပၢၵ်ႇမၼ်းၶႃႈၼႃႇ ပဵၼ်ႁိူၼ်းၵူၺ်းၶႃႈ ဢၼ်မၢႆလၢႆလၢႆၼႆႉ ၵူၼ်းၵေႃႈမၼ်းထိၶႅၵ်ႇသင် ၵူၼ်းၵေႃႈမၼ်းမၢႆၼႆၶႃႈ။ ႁိူၼ်းတႄႉ ပဵၼ်ႁိူၼ်းတႅၵ်ႇဢုတ်ႇယူဝ်းယူဝ်း ၸိူင်ႉၼၼ်ၵူၺ်းၶႃႈ။ မၼ်းၸႃႉသီလွင်ႈႁႂ်ႈႁိူၼ်းတႅၵ်ႇဢုတ်ႇယူဝ်းယူဝ်း မိူၼ်ႁိူၼ်းၵပ်းၵေႃႉဢွၼ်တၢင်းၼၼ်ႉၶႃႈ။ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီ 2022 ၼႆႉၵူၺ်း ၾႆးမႆႈႁိူၼ်းပႃႈသႅင်သူၺ်ႇ ပွၵ်ႉ 6 တီႈဝဵင်းတၢင်ႉယၢၼ်းၼႆႉယဝ်ႉပွၵ်ႈၼိုင်ႈ။ ပွၵ်ႈၼၼ်ႉ လူႉသုမ်း 40 သႅၼ်။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈသုမ်းၶူဝ်းႁိူၼ်းၶူဝ်းယေးၼၼ်ႉ ပီႈၼွင်ႉႁဝ်းၶႃႈ ထုၵ်ႇလီတူၺ်း မုၵ်ႉၾိုၼ်းမုၵ်ႉၾႆး ၾႆးတဵၼ်းလႄႈ ၼဵၼ်ပိၵ်ႉၾႆးၸိူဝ်းၼႆႉ ၵွၼ်ႇၼွၼ်းၵွၼ်ႇတေဢွၵ်ႇႁိူၼ်းယေးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။